တႆးမူတ်းမူတ်း ၵူၼ်းမိူင်းၵေႃႈ ယူႇႁူမ်ႈတႆး ယူႇပဵၼ်ၶွပ်ႇၵၢၼ်တႆး ႁူႉၵၢၼ်တႆးယူႇ။ ႁဝ်းမႃးပဵၼ်ၵူၼ်း ႁႂ်ႈႁူႉၸၵ်းၵူၼ်း။ ပေႃးပဵၼ်ၵူၼ်း ႁဝ်းဢမ်ႇႁူႉၸၵ်းၵူၼ်း ပွင်ႇဝႃႈ ႁဝ်းဢမ်ႇၸႂ်ႈၵူၼ်း။ ပေႃးပဵၼ်ၵူၼ်း ႁႂ်ႈပဵၼ်ပုတ်ႉထၽႃႇသႃႇ၊ ပဵၼ်ပုတ်ႉထၽႃႇသႃႇ သမ်ႉႁႂ်ႈပဵၼ်ဢရိယႃႇ မီးသၢမ်မဵဝ်း။ ၵူၼ်းၼႆႉ ပဵၼ်ၵႂၢမ်းၶွင်ပႃႇလိ မၼုတ်ႉသ တႆးႁဝ်းၼႆႉ ၵူၼ်းဢမ်ႇမီးဢထိပ်ႉပႄႇသင်။ ထႆးၶဝ် မိူင်းၶဝ် ၵူၼ်းၼႆႉ ၸႂ်ႈၶဝ် ႁဵတ်းႁၢႆႉႁဵတ်းလီ လေႃးလႄးၵၼ်ၼေႃႈ ၵူၼ်း။ မိူဝ်ႈဝႃႈတႃႉၼႆႉ သုရေႇယႃႇ မိရိယ မၸ်ႉၸပတထႃႇဝၼႃႇ ဝေႇရမၼီႇ ထၢမ်လီ မိူဝ်းႁိူၼ်းၵပ်းဝၢၼ်ႈ မႂ်ႇထိုင်ဝၢၼ်ႈ မိူဝ်းၵိၼ်လဝ်ႈ ၵူၼ်း မႅၼ်ႈ ပၢၼ်ထႆးၼႃႇ ႁဵတ်းလီႁဵတ်းႁၢႆႉ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ ထၢမ်လီ ႁဵတ်းလီ ၵပ်းမိူဝ်းဝၢၼ်ႈ ၵႂႃႇပဵၼ်ပႃ ထၢမ်လၢႆႉ ၵူၼ်း ၵူၼ်းၵၼ်ၼေႃႈ။ ပၢၼ်တႆးၵူၼ်းၼႆႉ ဢမ်ႇၸၢင်ႈလၢတ်ႈ ပႃႇလိဝႃႈ မၼုတ်ႉသ ၵုသလေႇ ထမ်ႇမေႇၼ ၼမတိတိ မၼုတ်ႉသေႃး ၼႆႉ ၵမ်းၼိုင်ႈ မၼေႃးဝိၺတိ ဢေႇတေၼတိ မၼုတ်ႉသေႃး ၼႆႉ ၵမ်းၼိုင်ႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼမတိတိ မၼုတ်ႉသေႃး ၼႆႉ ၵူၼ်းဢၼ်ဝႃႈၼၼ်ႉ မီးၺၢၼ်ႇပၺ်ႇၺႃႇ သမ်ႇမႃႇတိတ်ႉထိ ႁၼ်တုၵ်ႉၶသဵတ်ႈၸႃႇ မီးၺၢၼ်ႇပၺ်ႇၺႃႇ ႁူႉဝႃႈ တုၵ်ႉၶသဵတ်ႈၸႃႇ ၶၢၼ်ၸႂ်လူင်ၼၼ်ႉ ဢမ်ႇၸႂ်ႈၵဝ် ဢၼ်မီးၸႂ်သေၼၼ်ႉ ၸင်ႇဝႃႈ မၼုတ်ႉသ တႄႉဝႃႈၵူၼ်း။ ပေႃးႁဝ်းမီးၸႂ်ၺၢၼ်ႇပၺ်ႇၺႃႇ ႁၼ်တုၵ်ႉၶသဵတ်ႈၸႃႇ ဢမ်ႇဝႃႈတုၵ်ႉၶသဵတ်ႈၸႃႇ ၶၢၼ်ၸႂ်လူင်ၼႆႉ ပဵၼ်ဢၼတ်ႉတ ၸႂ်ႈၵဝ် ပွင်ႇဝႃႈ ဢမ်ႇၸႂ်ႈၵူၼ်းဢေႃႈ မိူၼ်မႅဝ်း ၵူၼ်းလႆႈပဵၼ်ဝႆႉ ၼင်ႈႁႂ်ႈလူမ်းၶဝ်ႈဢွၵ်ႇ ၶဝ်ႈဢွၵ်ႇ ၶဝ်ႈ ပွင်ႇဝႃႈၵိူတ်ႇ ဢွၵ်ႇ ပွင်ႇဝႃႈတၢႆ ၵိူတ်ႇတၢႆ ၵိူတ်ႇတၢႆ ဢမ်ႇဝႃႈလႆႈ ၶႂ်ႈဝႃႈ ဝၢင်းၶပ်ႉမၼ်းလႆႈ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ပေႃးႁူႉၸၵ်းဢၼ်ၼႆႉ မၼုတ်ႉသ ပဵၼ်ၵူၼ်းဢေႃႈၼႃႇ။ ၼွၼ်းၼႆႉ ပွင်ႇဝႅပ်ႇ ပွင်ႇ ပွင်ႇဝႃႈၵိူတ်ႇ ဝႅပ်ႇမၼ်းပွင်ႇဝႃႈတၢႆ ၵိူတ်ႇတၢႆ ၵိူတ်ႇတၢႆ ဢမ်ႇဝႃႈလႆႈ ဝၢင်းၶပ်ႉမၼ်းလႆႈ ပဵၼ်ဢၼတ်ႉတ။ ပေႃးႁူႉၸၵ်းဢၼ်ၼႆႉ ႁဝ်းပဵၼ်ၵူၼ်းဢေႃႈၼႃႇ။ ပေႃးပဵၼ်ၵူၼ်းဢေႃႈ ပုတ်ႉထတိတိ ပုတ်ႉထေႃး ၶႂ်ႈဝႃႈလူႉတိုၼ်ႇ ၵႂၢမ်းတႆးဝႃႈႁၼ်ႁူႉ တိုၼ်ႇပွင်ႇဝႃႈႁၼ်ဢေႃႈ ပေႃးဢမ်ႇတိုၼ်ႇဝႃႈတၢႆဢေႃႈ။ ႁၼ်သင် ႁၼ်တုၵ်ႉၶ တုၵ်ႉၶသင်ဢႃႈၼႆႉ ၸႃႇတိတုၵ်ႉၶ ၵိူတ်ႇမႃးၵေႃႈတုၵ်ႉၶ မီးယူႇၼႂ်းတွင်ႉၼႂ်းပုမ် ၶၢဝ်းတၢင်း 8 လိူၼ် 9 လိူၼ် တုၵ်ႉၶတီႈသုတ်း ၶိုၼ်ႈတူဝ်ၵေႃႈဢမ်ႇလႆႈ ယူႇၼႂ်းတွင်ႉမႄႈႁဝ်းၼၼ်ႉ ၶၢၼ်ၸႂ်ၼၼ်ႉ မီးသင် ဢမ်ႇၸၢင်ႈလၢတ်ႈၽႂ် ၶိုၼ်ႈၸႂ်ၵေႃႈဢမ်ႇလႆႈ ၸႃႇတိတုၵ်ႉၶ။ ၸရႃႇတုၵ်ႉၶၼႆႉ ၸရႃႇၼႆႉမႃးၵိူင်းၼႆႉ ၵိူင်းဢႃႈ ၵိူင်းဢႃႈ ၸူးတၢႆ ပေႃးၵိူတ်ႇမႃး 1 ဝၼ်းၼႆႉ တေႃႇထိုင်တၢႆၼၼ်ႉ ႁွင်ႉဝႃႈၸရႃႇ ၵိူင်းဢႃႈ ၸူးတၢႆ ႁွင်ႉဝႃႈၸရႃႇ။ ၸရႃႇၼၼ်ႉ ပဵၼ်တုၵ်ႉၶ။ ပေႃးဝႃႈၼႆ ၶႂ်ႈပႆထၢမ်ၶႃႈၼႆႉ မႆႈဢၼ် တုၵ်ႉၶ ၼင်ႈၵေႃႈၶၢၼ်ၸႂ် လုၵ်ႉၵေႃႈၶၢၼ်ၸႂ် ၵိၼ်ၵေႃႈၶၢၼ်ၸႂ် ၵိူင်းၵႂႃႇၸူးတီႈဢၼ်တၢႆ။ မရၼတုၵ်ႉၶၼႆႉ ပႃႇလိဝႃႈ ဢႃႇၼၼႆႉ လူမ်းဢွၵ်ႇၵႂႃႇ မႃႇရမႃး ဢမ်ႇႁႂ်ႈၶဝ်ႈၶိုၼ်း။ ပေႃးဢွၵ်ႇၵႂႃႇ ဢမ်ႇၶဝ်ႈၶိုၼ်းၼေႃႈ ၵႂၢမ်းတႆးဝႃႈတၢႆ။ ၶၢၼ်ၸႂ်ၵႃႈႁိုဝ် မၢင်ၵေႃႉၶီႈပေႃးလႆႈ ၼဵဝ်ပေႃးလႆႈ ၼမ်ႉတႃပေႃးဢွၵ်ႇ ၶီႈမုၵ်ႈပေႃးဢွၵ်ႇ တၢင်းၶၢၼ်ၸႂ်မၼ်း ဢၼ်ႁွင်ႉဝႃႈ မရၼတုၵ်ႉၶ။ ဢၼ်ၼႆႉပဵၼ်ပၺ်ႇၺႃႇ ပေႃးႁူႉႁၼ်ၼႃႇ ၼႂ်းတုၵ်ႉၶၶၢၼ်ၸႂ် ပဵၼ်ၵူၼ်းဢေႃႈၼႆၼႃႇ။ ပေႃးပဵၼ်ၵူၼ်းဢေႃႈ ႁႂ်ႈပဵၼ်ပုတ်ႉထၽႃႇသႃႇ။ ပုတ်ႉထၸဝ်ႈၼႆႉ ပွင်ႇဝႃႈၸဝ်ႈဢမ်ႇတၢႆ မၼ်းၸဝ်ႈပဵၼ်ဢၼတ်ႉတ ဢၼတ်ႉတၼႆႉဢမ်ႇတၢႆ ဢတ်ႉတတၢႆ။ ၵႂၢမ်းတႆးဝႃႈ ႁၼ်ႁူႉ ႁၼ်သၢင်ၼႆႉ ႁၼ်ပရမတ်ႉ မိူဝ်ႈၵႆႈပဵၼ်ပၺ်ႇၺႃႇၼၼ်ႉ ပေႃးႁူႉပၺ်ႇၺႃႇၼႆႉ ပဵၼ်ၵူၼ်း ပေႃးႁၼ်ပရမတ်ႉ ႁႂ်ႈပဵၼ်ပုတ်ႉထၽႃႇသႃႇ။ ၼင်ႈႁိုင်ႁိုင် ႁႂ်ႈၸဵပ်းၵိူတ်ႇ ပေႃးၸဵပ်းၵိူတ်ႇမႃး ၸဵပ်းၼႃႇ ပဵၼ်တုၵ်ႉၶ။ ၸဵပ်းပဵၼ်ဝႃႇယေႃးထၢတ်ႈ မႆႈပဵၼ်တေႇၸေႃးထၢတ်ႈ မႆႈလႄႈၸဵပ်းသွင်ဢၼ်ၼႆႉ ႁွင်ႉဝႃႈ ဢေႃးရၼိၵရုပ်ႈ။ တႄႉဝႃႈ ႁၢဝ်ႈႁႅင်းၶႅင်ႇၶိုၼ်ႈၼႃႇ ၸဵပ်းၼႆႉ ႁႂ်ႈၸဵပ်းၵိူတ်ႇ ၸပ်းတႃပေႃးလႆႈ တေၵူဝ် ၵူဝ်ၸဵပ်းပဵၼ်ဢတ်ႉတ ႁႂ်ႈဢမ်ႇၵူဝ်ၸဵပ်း မၼ်းၸႂ်ႈၵဝ် မၼ်းၵူဝ် ဢတ်ႉတမႃးပဵၼ်ၵဝ် ၵူဝ်ၸဵပ်း ၵူဝ်ၸဵပ်းၼႃႇ ၵူဝ်တၢႆၼႃႇ။ ပေႃးႁၼ်ၸဵပ်းဝႆႉပဵၼ်ပုတ်ႉထ တိၼ်ဢဝ် တိၼ်ပဵၼ်ၵူၼ်းၸဝ်ႈပၢၼ်ၼႆႉ ၸဵပ်းဝႆႉႁႂ်ႈႁူႉဝႃႈ ၸႂ်ႈၶွင်ၵဝ် ဝႃႈၶပ်ႉဢမ်ႇလႆႈ မႃးလႆႈ။ ပေႃးႁၼ်ႁူႉၼႆ ႁဝ်းပဵၼ်ၵူၼ်းမၼ်းၸဝ်ႈ ၵူၼ်းပုတ်ႉထၼႆႉ ၵမ်းၼႆႉႁၼ်ႁူႉယဝ်ႉၼႆႉ ထမ်ႇမသႃႇသၼႃႇ သႃႇသၼႃႇပဵၼ်သင်ၼႆႉ ပဵၼ်ႁၼ်ႁူႉၵဝ် ႁၼ်သင် ႁၼ်ၸဵပ်း ၸဵပ်းၸဵပ်း ဢမ်ႇၸႂ်ႈၵဝ် ဢၼတ်ႉတ ၸဵပ်းၸဵပ်း ဢမ်ႇၸႂ်ႈၵဝ် ၼၼ်ႉတိၵ်းတိၵ်း ဝူၼ်ႉမႃးတိၵ်းတိၵ်း ႁႂ်ႈၸဵပ်းၵိူတ်ႇၼမ်ၼမ် မႃးၸဵပ်းဝႃႈ ဢၼတ်ႉတ ဢမ်ႇၸႂ်ႈၵဝ် ဢမ်ႇပႃးလႆႈၼေႃႈ ဢၼတ်ႉတ ဢမ်ႇၸႂ်ႈၵဝ် ၼႆၵေႃႈ ဢၼ်ၼႆႉ ၺႃးသႃႇသၼႃႇယဝ်ႉ။ ပေႃးၺႃးသႃႇသၼႃႇ မၵ်ႉၽူဝ်ႇၼိပ်ႉပၢၼ်ႇ ဢမ်ႇလႆႈယွၼ်း ၵႂႃႇၵမ်းလဵဝ်ဢႃႈ။ ပေႃးဢမ်ႇၸႂ်ႈၵူၼ်း ဢမ်ႇပဵၼ်ပုတ်ႉထၽႃႇသႃႇ ဢမ်ႇၺႃးသႃႇသၼႃႇ ယႃႇပေယွၼ်းမၵ်ႉၽူဝ်ႇ။ ၵႂႃႇယွၼ်းတီႈမုၼ်ၸဝ်ႈ မုၼ်ၸဝ်ႈၵေႃႈ ဢမ်ႇလႆႈႁိုဝ်ပၼ်ႁဝ်း။ ယွၼ်းၽြႃးၸဝ်ႈ ၽြႃးၸဝ်ႈလႆႈယဝ်ႉ မၼ်းသမ်ႉၼႃႇႁိုဝ်ပၼ်ၵဝ်။ ၽႂ်ႁဵတ်းၵေႃႈ မၼ်းလႆႈ မၵ်ႉၽူဝ်ႇၼိပ်ႉပၢၼ်ႇ ၵႂႃႇယွၼ်းဢဝ်တီႈပိူၼ်ႈ ႁိုဝ်ပၼ်။ ပဵၼ်ၵူၼ်းယဝ်ႉ ပဵၼ်ပုတ်ႉထၽႃႇသႃႇ ပဵၼ်ပုတ်ႉထၽႃႇသႃႇ ၺႃးသႃႇသၼႃႇ သႃႇသၼႃႇပဵၼ်ၼႆ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပၺ်ႇၺႃႇသႃႇသၼႃႇ သွင်ဢၼ်ၼႆႉ။ သႃႇသၼႃႇ ပေႃးမႃးဢဝ်ၵႂၢမ်းပဵၼ်ၽႃႇသႃႇဝႃႈ ၵႂၢမ်းသင်ႇၵႂၢမ်းသွၼ် ၸဝ်ႈႁၼ် ႁၼ်ႁူႉၼႆႉ။ ပုတ်ႉထၸဝ်ႈၵိူတ်ႇဝၼ်းလိူၼ် 6 မူၼ်း ၸဝ်ႈႁၼ်ႁူႉ။ ပေႃးလိူၼ် 8 မူၼ်းမႃးၼႆႉ သမ်ႉၵႂႃႇဢဝ်ဢၼ်ႁႂ်ႈမၼ်းႁၼ်ႁူႉၼၼ်ႉ ၵႂႃႇလၢတ်ႈသွၼ်ပႆႇၸဝ်ႈဝႆႉ ၶီႇႁႃႈၸဝ်ႈၶဝ် ဢၼ်ၼၼ်ႉႁွင်ႉဝႃႈသႃႇသၼႃႇ။ ဢၼ်မၼ်းႁၼ်ႁူႉ ၵႂႃႇလၢတ်ႈသွၼ်မၼ်းပိူၼ်ႈ။ ပေႃးဢၼ်ႁပ်ႉဝႃႈမၼ်းႁၼ်ႁူႉၼၼ်ႉ ၵေႃႉၼၼ်ႉႁူပ်ႉၺႃးသႃႇသၼႃႇဢိူဝ်ႈ။ ႁၼ်ၼႆႉ ႁၼ်သင်ၼႆႉ ႁၼ်ၸဵပ်း ႁၼ်မႆႈ ႁၼ်ၵတ်း ႁၼ်သၼ်ႇ ႁၼ်ဝႆ ၵိူတ်ႇၶိုၼ်ႈမႃး ႁူႉဢၼ်သၼ်ႇဢၼ်ဝႆ ဢမ်ႇၸႂ်ႈၵဝ်ပဵၼ်ဢတႃႉ ၺႃးသႃႇသၼႃႇဢိူဝ်ႈ။ ပေႃးၺႃးသႃႇသၼႃႇ မၵ်ႉၽူဝ်ႇၼိပ်ႉပၢၼ်ႇ ဢမ်ႇလႆႈယွၼ်း ၵႂႃႇၵမ်းလဵဝ်။ ပေႃးဢမ်ႇၺႃးသႃႇသၼႃႇ ၵႃႈၶႂ်ႈယွၼ်း ၵႂႃႇယွၼ်းမိူင်းလႂ် ၽႂ်ပၼ်ႁဝ်း ၵႂႃႇယွၼ်းရႁၢၼ်းတႃႇၶဝ်ၸဝ်ႈ ဢၼ်ပိူၼ်ႈလႆႈ ပိူၼ်ႈထႅမ်ယၢင်ႇႁိုဝ်ပၼ်ၼင်ႇၵဝ်ႇ ႁဵတ်းၵေႃႈမၼ်းလႆႈ လီလႄႈ ဢၼ်ႁၢႆႉၼႆႉ ႁဵတ်းလႆႈ ပႃႇလိဝႃႈႁိုဝ် ၵမ်ႇမၵႃႇရၵေႃး ၼတ်ႉထိ ဢၼ်ႁဵတ်းၵၢၼ်ဢၵုသူဝ်ႇပဵၼ်ၽႂ် ဢၼ်ႁဵတ်းၵၢၼ်ဢမ်ႇလီ ပဵၼ်ဢၵုသူဝ်ႇၸႂ် မီး 12 သဵၼ်ႈၼေႃႈ။ ဢၼ်ႁဵတ်းၵၢၼ်လီ ပဵၼ်ၵုသူဝ်ႇ၊ ႁဵတ်းၵၢၼ်တႃႇၼ သီႇလ ပဵၼ်ၸႂ်ၵုသူဝ်ႇ မီးပႅတ်ႇသဵၼ်ႈ။ ႁဵတ်းၵၢၼ်သမထ ၽႃႇဝၼႃႇ ယုပ်ႈၼေႃ ၽွင်းၼေႃ ၶဝ်ႈၼေႃ ဢွၵ်ႇၼေႃ သမ်ႉမီးၵဝ်ႈသဵၼ်ႈ။ ႁဵတ်းၵၢၼ်လီ ပဵၼ်ၵုသူဝ်ႇ၊ ႁဵတ်းတႃႇၼ ႁဵတ်းသီႇလ ႁဵတ်းသမထ ၽႃႇဝၼႃႇ ပဵၼ်ၸႂ်ၵုသူဝ်ႇႁဵတ်း။ ၵူၼ်းႁဵတ်းဢမ်ႇၸႂ်ႈ ၵူၼ်းဢမ်ႇမီး ပဵၼ်ၼိူဝ်ႉပဵၼ်ၼင် ပဵၼ်လုၵ်ႈပဵၼ်ဢဵၼ် ၵူၼ်းဢမ်ႇဢဝ်လႂ်ႁဵတ်း။ ပေႃးဢဝ်ၼိူဝ်ႉႁဵတ်း ၼိူဝ်ႉၸၢင်ႈၼမ်ႁႂ်ႈႁဝ်း၊ ပေႃးဢဝ်ၶူၼ်ႁဵတ်း ၶူၼ်မႃၼမ်ႁႂ်ႈႁဝ်း၊ မႃၵေႃႈပဵၼ်ၵူၼ်းဢေႃႈၼႃႇ မၼ်းဢမ်ႇၸႂ်ႈၵူၼ်းဝႃႈ။ ဢၼ်ႁပ်ႉမီးပၺ်ႇၺႃႇ ႁူႉဝႃႈ ၸႃႇတိ ၸရႃႇ ပျႃႇထိ မရၼ တြႃးလူင်ၼႆႉ ၶၢၼ်ၸႂ် ဢၼ်ၼၼ်ႉပဵၼ်ၵူၼ်းဢေႃႈ။ ၵမ်းၼႆႉသမ်ႉ ႁၼ်တုၵ်ႉၶ ပဵၼ်ပရမတ်ႉဢေႃႈ။ ၸဵပ်းဝႃႇယေႃးထၢတ်ႈ ၸဵပ်းၵႅၼ်းတူင်ႉတွတ်ႇ ၼဵတ်းသၢၼ်ႇ ၼိမ် ပဵၼ်ဝႃႇယေႃးထၢတ်ႈ၊ မႆႈၵတ်း ပဵၼ်ယေႃးထၢတ်ႈ၊ ဢၼ်ၼႆႉပဵၼ်ပရမတ်ႉ ဢမ်ႇၸႂ်ႈၵူၼ်း။ ပေႃးဢမ်ႇၸႂ်ႈၵူၼ်း ဢၼ်ႁၼ်ၸဵပ်း ၸဵပ်းလႄႈ ပဵၼ်သမႃႇထိႁၼ်၊ ဢၼ်ၼၼ်ႉဝႃႈ ၸဵပ်း ၸဵပ်းလႄႈ ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ် ပဵၼ်ဢၼတ်ႉတၼႆႉ ပဵၼ်သမ်ႇမႃႇသင်ႇၵပ်ႉပ ၺႃးသႃႇသၼႃႇဢေႃႈ။ ပေႃးၺႃးသႃႇသၼႃႇ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ တိုၼ်းၵိူတ်ႇ ဢမ်ႇၵိူတ်ႇၸႂ်ႁဝ်း ဢမ်ႇႁေႃး လၢတ်ႈႁႂ်ႈလီ ၵူႈၵေႃႉ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၼ်ဝႆႉ။ ၶၢပ်ႈၼႆႉ ႁဝ်းၽိုၵ်းႁႂ်ႈႁဝ်းပဵၼ်ၵူၼ်း ၽိုၵ်းႁႂ်ႈပဵၼ်ၵူၼ်းပုတ်ႉထၽႃႇသႃႇ။ ၵူၼ်းပုတ်ႉထၽႃႇသႃႇၼႆႉ မီးႁိုဝ်ၼႆ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇ သမ်ႇမႃႇတိတ်ႉထိ တူၺ်းတီႈၸႂ်ႁဝ်းၼႆႉ ၸႂ်ႁူႉ မၼေႃးဝိၺ်ႇၺၢၼ်ႇၼၼ်ႉ ဝေႇတၼႃႇ ႁပ်ႉၽၢင်ဢၼ် တေႃးသ ႁပ်ႉၸဵပ်း ၸဵပ်းမၼ်း ႁူႉပဵၼ်ၵၢၼ်မၼ်း၊ ဢၼ်ႁပ်ႉၸဵပ်းမၼ်းၵေႃႈ ပဵၼ်ၵၢၼ်မၼ်း၊ ဢၼ်ႁူႉၸဵပ်းမၼ်း ပဵၼ်မၼေႃးဝိၺ်ႇၺၢၼ်ႇ၊ ဢၼ်ႁၼ်ၸဵပ်းမၼ်း သမ်ႇမႃႇတိတ်ႉထိ။ ဢဝ်သမ်ႇမႃႇတိတ်ႉထိ တူၺ်းၸႂ်ႁူႉၸဵပ်း၊ ပေႃးႁၼ်ၸႂ်ႁူႉၸဵပ်းယဝ်ႉ ဝူၼ်ႉဝႃႈ ဢၼတ်ႉတ ဢၼတ်ႉတ။ ဢၼ်ၼႆႉႁွင်ႉဝႃႈ မၵ်ႉၵၸႃႇရ လွင်းဢရိယႃႇ လွင်းဢၼ်ပွင်ႇဝႃႈ ၵႅမ် ၵႂၢမ်းတႆးႁဝ်းၼေႃႈ ၼႆႉ လွင်း။ ပေႃးဢဝ်ၵႂၢမ်းတႆးဝႃႈ လွင်းပဵၼ်ၽႂ် ၵႅမ်ၽႂ် ၵႅမ်သေႃးတႃႇပၼ်ႇၼေႃႈ။ ပေႃးၵႅမ်ၸူးၵေႃႈ ပဵၼ်သေႃးတႃႇပၼ်ႇၼေႃႈ။ ၼၢႆးပရၵ်ႉၼႆႉ ပဵၼ်ၵႅမ်ၼၢႆးဢမ်းၽိူဝ်း၊ ပေႃးၼၢႆးဢမ်းၽိူဝ်းလူင်းဢၼ် ၼၢႆးပရၵ်ႉၶိုၼ်ႈတႅၼ်း ၵႂၢမ်းတႆးပွင်ႇဝႃႈ ၵႅမ်ၸဝ်ႈ ၸဝ်ႈဢၼ်ဝႃႈ ဢမ်ႇပဵၼ်ၶႃႈၽႂ် သတ်းဝႃႈ တေဢဝ်ၶုၼ်ၽီၶုၼ်သၢင်ၶဝ် လူင်းမႃးတေႃႇထိုင်ၶုၼ်ၵူၼ်း ပဵၼ်ၶႃႈတၼ်ႇႁႃႇ။ တၼ်ႇႁႃႇပဵၼ်ဢတ်ႉတ မႃႇၼ လေႃးၽ သၢမ်ဢၼ်ၼႆႉ ပဵၼ်တၼ်ႇႁႃႇ။ တၼ်ႇႁႃႇၼၼ်ႉ ပွင်ႇဝႃႈသင် ႁဵတ်းပၼ်ႁႂ်ႈလိူတ်ႇမႆႈ။ ဢတ်ႉတ တိတ်ႉထိ ပွင်ႇဝႃႈ ႁၼ်ပဵၼ်ၵဝ် ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တိၼ်ၵဝ် ၼႂ်းတူဝ် ၼွၵ်ႈတူဝ်ဝႃႈ လုၵ်ႈၵဝ် လုၵ်ႈယိင်း လုၵ်ႈၸၢႆးၵဝ် ၽူဝ်ၵဝ် မေးၵဝ် ဢူႈၵဝ် မႄႈၵဝ် တေႃႇထိုင် မၢၼ်ႈမိူင်း ၸဝ်ႈၽႅၼ်ႇလိၼ်မူတ်းၼေႃႈ။ ဢၼ်ဝႃႈၸႂ် ဢၼ်ဝႃႈပဵၼ်ၵဝ် ပဵၼ်ဢတ်ႉတ ၵႃႈပဵၼ်သတ်းဝႃႈတင်းမူတ်း ပဵၼ်ၶႃႈဢတ်ႉတမူတ်းၼေႃႈ။ ပေႃးၸဝ်ႈႁဝ်းၼႆႉ ယင်းဢမ်ႇမီးဢတ်ႉတ ၶဝ်ဝႃႈၸဝ်ႈ ၵူႈၵေႃႉၵူႈၵူၼ်း ႁဝ်းၶမ်ႈၼႆႉ ႁဝ်းမႃးပဵၼ်ၵူၼ်းယဝ်ႉ ႁဝ်းပဵၼ်ပုတ်ႉထၽႃႇသႃႇ။ ပေႃးပဵၼ်ပုတ်ႉထၽႃႇသႃႇ ဢဝ်သႃႇသၼႃႇၼမ်းၼႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိ တူၺ်းတုၵ်ႉၶ သဵတ်ႈၸႃႇ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသႃႇသၼ်ႇဝႆ ၸဵပ်းၵႃႈလႂ် ၸဵပ်းတီႈၸႂ်။ ပေႃးမီးၸႂ်ႁူႉၸဵပ်း ၸဵပ်းဢမ်ႇမီး။ မိူဝ်ႈၸိူဝ်းၼႆႉ ၵႃႈၶႂ်ႈပေႃးၸဵပ်း မၼ်းမီးၸႂ်ႁူႉၸဵပ်း ၸႂ်ႁူႉၸဵပ်း။ ဢတ်ႉတ ပဵၼ်ႁဵတ်ႇတုၵ်ႉၶ၊ ႁဵတ်ႇဢၵျွင်းတုၵ်ႉၶ ႁဵတ်ႇ တုၵ်ႉၶၼႆႉ သမ်ႉပဵၼ်ၽွၼ်း။ ပေႃးဝႃႈႁဵတ်ႇဢတ်ႉတၼႆႉႁၢႆယဝ်ႉ တုၵ်ႉၶၶၢၼ်ၸႂ်မႃးၵေႃႈ ဢမ်ႇမီး၊ မၵ်ႉၽူဝ်ႇၼိပ်ႉပၢၼ်ႇၼႆႉ ပဵၼ်ဢၼတ်ႉတဝႆႉ။ ပုတ်ႉထၸဝ်ႈဝႃႈႁိုဝ်ၼႆ ဢတ်ႉတေၼ တုၵ်ႉၵတိ ဢတ်ႉတၼေႃး တုၵ်ႉၶေႃး။ ဢတ်ႉတၸႂ်မႃးၵဝ်ၵဝ်ၼႆႉ ႁဵတ်းသင်ႁၢင်ႈပွင်မၼ်း ႁဝ်းလႆႈတုၵ်ႉၶ။ ဢၼတ်ႉတႁဝ်းမႃး ဢၼတ်ႉတေၼ ဢၼတ်ႉတၼေႃး သုၶေႃး မႃးၼႆ။ ဢၼတ်ႉတ ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ်ၼႃႇ ႁဵတ်းပၼ်ႁဝ်းသုၶ။ သုၶပဵၼ်ဢီႈဝႆႉ ၵူၼ်းၵေႃႉမႃးႁၼ်မႄႈထဝ်ႈ မႃမႄႈထဝ်ႈ မႃမႄႈထဝ်ႈၼႆႉၼႃႇ ပေႃးဢမ်ႇၸႂ်ႈဢတ်ႉတ ၵဝ်ပဵၼ်မႃမႄႈထဝ်ႈ မၼ်းပဵၼ်မႃမႄႈၼုမ်ႇ မႃသွင်တူဝ်ၶူပ်းၵၼ်ယဝ်ႉ ၵတ်းယဵၼ် ပေႃးၸႂ်ႈဢတ်ႉတ မႃမႄႈထဝ်ႈ မႃဢမ်ႇမီးပဵၼ်ဢတ်ႉတ ၶူဝ်ႁႄႈၼႆႉ ၵတ်းယဵၼ်ယဝ်ႉ။ ဢီႇမႃ ဢၢႆႈမႃ မႃသွင်တူဝ်ၶူပ်းၵၼ်ယဝ်ႉ။ ဢီႇမႃ မႃဢမ်ႇမီးဢၼတ်ႉတ ၵတ်းယဵၼ်ယဝ်ႉၼႆႉ တေႃႈၵတ်းယဵၼ်။ ဢၼတ်ႉတ ႁဵတ်းပၼ်တၢင်းၵတ်းယဵၼ်ၼႆႉ တေႃႇႁွတ်ႈထိုင်ၼိပ်ႉပၢၼ်ႇၼႃႇ။ ၶမ်ႈၼႆႉ ပဵၼ်ၶမ်ႈဢၼတ်ႉတတႄႉ ပေႃးမုၼ်ၵေႃႈ ၼင်ႈႁိူဝ်းမႃး တီႈၵျွင်းၵေႃႈ ဢမ်ႇလႆႈ ၵတ်းၵတ်းယဵၼ်ယဵၼ် ၵဝ်မႃး သုၵ်ႉသၵ်ႉၼႃႇ လႆႈမႃးၶၢမ်ႇတြႃးတႄႉ မၼ်းၽုၵ်ႇၸင်ႇႁေႃးၶႅမ်ႉၶႅမ်ႉ။ ဢၼ်ၵူၼ်းတႆးႁဝ်း ဢမ်ႇယၢမ်ႈထွမ်ႇယၢမ်ႈငိၼ်း တီႈႁေႃးၼႄ တီႈသဵင်ဝႆႉ မိူဝ်းပိုတ်ႇၼႄၵၼ်။ ၶမ်ႈၼႆႉ လႆႈပေႃးမုၼ်လၢတ်ႈၼႄ ၼိုင်ႈ ၵူၼ်းပဵၼ်ၽႂ် မီးၸႂ်ၺၢၼ်ႇပိင်ႇၺႃႇ ႁူႉဝႃႈ ၸႃႇတိ တြႃႇ ၸႃႇတိ တြႃးလူင် ၶီႇပူၼ်ႉဝႆႉ ပဵၼ်တုၵ်ႉၶ ပဵၼ်ၵူၼ်း။ ၵမ်းၼႆႉ ပုတ်ႉထၽႃႇသႃႇ ႁႂ်ႈပဵၼ်ၽႂ် မီးၸႂ်ၺၢၼ်ႇပိင်ႇၺႃႇ ႁၼ်တုၵ်ႉၶသဵတ်ႈၸႃႇ ပရမၢတ်ႈ မီးၸႂ်ၺၢၼ်ႇပိင်ႇၺႃႇ တုၵ်ႉၶသဵတ်ႈၸႃႇ ၶၢၼ်ၸႂ်လူင်ၼႆႉ ဢမ်ႇၸႂ်ႈၵဝ် ပဵၼ်ဢတ်ႉတ။ ဢၼ်ၼႆႉပဵၼ်ၵူၼ်းမၼ်းၸဝ်ႈ။ ပေႃးပဵၼ်ၵူၼ်းမၼ်းၸဝ်ႈ ၵႂႃႇၸွမ်းမၼ်းၼေႃႈ ၼေႃႈ။ ၶမ်ႈၼႆႉလႄႈ ႁဝ်းလၢတ်ႈၼႄၵၼ်ၼႆႉ ၵူၺ်းၵူႈၵေႃႉ ႁႂ်ႈဢွၼ်ၵၼ်ၽိုၵ်းၼင်ႈ။ ပေႃးဢဝ်ပႅပ်ႇပူၼ်ႉထီးဝႃႈၼႆ ၼင်ႇႁိုဝ်ၼႆ ၶမ်ႈၼႆႉ ၶိုၼ်းတၢႆၵဝ် ၵူၼ်းတၢႆပဵၼ်တေႇဝတႃႇ ဢတ်ႉတတၢႆပဵၼ်ဢရိယႃႇ လႆႈတၢႆၵေႃႈလီၼႃႇ။ ၵူၼ်းဢမ်ႇတၢႆ ဢတ်ႉတၸႂ်ဝႃႈ ၵဝ်ၵဝ်တၢႆၼႃႇ။ ပၼ်ၵၼ်ႁဵတ်းၼႆ ႁဝ်းတေႁပ်ႉၵမ်ႇမထၢၼ်းၼႆႉ ပၼ်ၵၼ်ၼင်ႈၼႃႇ။ ၼင်ႈႁိုင်ႁိုင် ယႃႇပေၸူင်ႉပေၼိုင် တၵ်းထိုင်ဢၼတ်ႉတ။ ပေႃးၸူင်ႉပေႃးၼိုင် ဢမ်ႇထိုင်ဢၼတ်ႉတ။ ၸဵပ်းၵႂႃႇႁိုင် ၸဵပ်းၸဵပ်း ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ်တိၵ်းတိၵ်း။ ပေႃးၵဝ်မီးၸဵပ်း မၼ်းႁၢႆၵမ်းလဵဝ်။ ထၢၼ်ႈၼဵတ်း ၼဵတ်းၵႂႃႇႁိုင် ၼဵတ်းသၼ်ႇႁိုင် ထၢၼ်ႈ ၸႂ်ၵဝ် ဢမ်ႇမီးၵဝ်တိၵ်းတိၵ်း။ ပေႃးၸႂ်ဝႃႈ ၵဝ်ၵဝ်ဢွၵ်ႇၵႂႃႇ မၼ်းၵေႃႈႁၢႆဢဝ်ၼႃႇ။ ၶဝ်ႈၸႂ်ၵၼ်ၵူႈၵေႃႉၼေႃႈ။ ၶဝ်ႈၸႂ်ယူႇၵူၼ်းမိူင်းၼေႃႈ။ ၶဝ်ႈၸႂ် လီယဝ်ႉၼႃႇ။ မႂ်ႇသုင်ၶႃႈ ၶႅပ်းၽႅၼ်ႇ CD MP3 ၵႂၢမ်းသင်ႇသွၼ် ထမ်ႇမတြႃး ၸဝ်ႈပူႇထီး ပဵၼ်တီႈမၢႆတွင်း ပၢင်ၼင်ႈတြႃးဝိပသ်သၼႃႇ ပွၵ်ႈၵမ်းထီႉၼိုင်ႈ ၼႂ်းပီသႃႇသၼႃႇ 2555 တီႈဝတ်ႉမႄႈၵ ၸႄႈဝဵင်းလွႆသၵဵတ်း ၸႄႈတွၼ်ႈဝဵင်းၵဵင်းမႆႇ။ ၼင်ႇႁိုဝ်ပေႃးတေပဵၼ်ၽွၼ်းမုၼ် မႁႃႇၵုသူဝ်ႇ ပုၼ်ႈတႃႇပီႈၼွင်ႉၽူႈထွမ်ႇငိၼ်း ၽူႈသူင်ႁၵ်ႉထမ်ႇမတြႃးၶဝ် လႆႈငိၼ်းထွမ်ႇ ဢဝ်ၵႂႃႇသင်ႇသွၼ် ၵႅမ်တူဝ်ၵႅမ်ၸႂ် ႁႂ်ႈပေႃးပဵၼ် ၸိူဝ်ႉၽၼ်းမၵ်ႉၽူဝ်ႇ တႃႇသူႇထိုင်ၸူးသဵၼ်ႈတၢင်းဢရိယႃႇၽႂ်မၼ်းၼၼ်ႉ ႁဝ်းၶႃႈၶဝ် ၸင်ႇလႆႈၶတ်းၸႂ် ႁွမ်ႁႅင်း ၸဝ်ႈတႃႇၼ ပေႃႈသိၼ်မႄႈသိၼ်ၶဝ် ၵူႈၵေႃႉၵူႈၵေႃႉ ၼိုင်ႈၵေႃႉၼိုင်ႈဢိတ်းသေလႄႈ ၸင်ႇလႆႈပဵၼ်မႃးၼႆႉမႃးၶႃႈယဝ်ႉ။ သင်ဝႃႈ ၽူႈသူင်ထမ်ႇမၵေႃႉလႂ် ၶႂ်ႈသိုပ်ႇငိၼ်းထွမ်ႇထမ်ႇမတြႃး ၸဝ်ႈပူႇထီး ဢၼ်သဝ်းယူႇတီႈ ဢၼတ်ႉတရၢမ်းထမ်ႈဝူဝ်း ၸႄႈဝဵင်းၵဵင်းလၢဝ်ၼၼ်ႉ ၶႅၼ်းတေႃႈ ၵပ်းသိုပ်ႇမႃးတီႈ ၸၢႆးငဝ်းဝၼ်း ဢမ်ႇၼၼ် မေႃသွၼ်မွၼ်းရႃႇၸႃႇ တီႈမၢႆၾူၼ်း 0881861131 ၼႆၵေႃႈ လႆႈယူႇၶႃႈ။